လွင်ႈၼႆႉ ဢမ်ႇပဵၼ်လႆႈငၢႆႈငၢႆႈတီႈၶႃႈ။ ယွၼ်ႉပိူဝ်ႈဝႃႈ တဝ်ႇတႃမွတ်ႇၼၼ်ႉ ႁိုင်ႁိုင်ၼၢၼ်းၼၢၼ်း ပၢၵ်ႇပီ မၼ်းၸင်ႇၽုတ်းၶိုၼ်ႈမႃးၼိုင်ႈပွၵ်ႈၵူၺ်း။ တႃႇတေႁႂ်ႈမၼ်းၽုတ်းၶိုၼ်ႈမႃးၺႃးသႂ်ႇႁူးမႆႉသၢင်းၼၼ်ႉ ဢမ်ႇပဵၼ်လႆႈငၢႆႈငၢႆႈတီႈၶႃႈ ၸဝ်ႈႁဝ်း။ ภิกขุရဟန်းทั้งหลาย တေႃႈၼင်ႇၼၼ်မိူၼ်ၵၼ် တႃႇတေလႆႈမႃးၵိူတ်ႇပဵၼ်ၵူၼ်းၼၼ်ႉၵေႃႈ ယၢပ်ႇၼႃႇ။ မိူၼ်ၼင်ႇတဝ်ႇတႃမွတ်ႇ တေၽုတ်းၶိုၼ်ႈမႃးၺႃးသႂ်ႇႁူးမႆႉသၢင်း ဢၼ်လွင်ႈၵႂႃႇမႃးယူႇၼႂ်းၼမ်ႉမႁႃႇသမုတ်ႉတရႃႇၼၼ်ႉယဝ်ႉ။ သမ်ႉထႅင်ႈပိူင်ၼိုင်ႈ ၼင်ႇဢၼ်တႃႇတေႁႂ်ႈမီး ပုတ်ႉထၽြႃးပဵၼ်ၸဝ်ႈ ပေႃႇၶိုၼ်ႈမႃးၼႂ်းလူၵ်ႈလေႃးၵလူင်ၼႆႉၵေႃႈ ယၢပ်ႇၼႃႇ မိူၼ်ၵၼ်ၼၼ်ႉယဝ်ႉ။ သမ်ႉထႅင်ႈပိူင်ၼိုင်ႈ ၼင်ႇဢၼ်တႃႇတေႁႂ်ႈထမ်းတြႃးဝိၼႄး ဢၼ်ပုတ်ႉထၽြႃးပဵၼ်ၸဝ်ႈ လႆႈသင်ႇသွၼ်ႁေႃးဝႆႉၼၼ်ႉ ႁႂ်ႈပေႃးႁိူဝ်ႈႁိူင်းပိူင်းသႂ်ၵႂႃႇၼႂ်းလူၵ်ႈလေႃးၵၼၼ်ႉၵေႃႈ ယၢပ်ႇၼႃႇမိူၼ်ၵၼ်ၼၼ်ႉယဝ်ႉ။ ภิกขุရဟန်းทั้งหลาย ယၢမ်းတေႃႈလဵဝ်ၼႆႉ ၵူၼ်းၵေႃႈႁူႉလႆႈၵိူတ်ႇပဵၼ်မႃးယဝ်ႉ၊ ႁဝ်းႁႃးလႆႈၵိူတ်ႇပဵၼ်မႃးယဝ်ႉ။ ပုတ်ႉထ